ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၼႆႉပဵၼ်ဝၼ်းလီၶႃႈၼေႃႈ၊ ဝၼ်းလီတီႈၼႂ်းလိူၼ် 2။ ပွၵ်ႈဝႆႉၵွၼ်ႇဝႃႈ တၼ်းမိူဝ်ႈလႂ်ၵေႃႈ မႃးလူင်းပၼ်ႁႂ်ႈၼႆၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းတိတ်ႉၼႃႇၼွင်ႉၼႃႇ၊ ဢၼ်ၼႆႉပဵၼ်ဝၼ်းတိတ်ႉၶႃႈ။ ဢၼ်ၼႆႉပဵၼ်ဝၼ်းၸၼ်ၼႃႇၼွင်ႉၼႃႇ၊ MON ၼႃႇ။ ဢၼ်ၼႆႉပဵၼ်ဝၼ်းဢင်းၵၢၼ်းၶႃႈ၊ TUE ၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းပုတ်ႉ ဝၼ်းပုတ်ႉတႁူးၶႃႈ။ ဢၼ်ၼႆႉပဵၼ်ဝၼ်းၽတ်းၶႃႈၼေႃႈ၊ THU ၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းသုၵ်းၶႃႈ၊ FRI ၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းသဝ်ၶႃႈၼေႃႈ၊ SAT ၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းသဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 ၼႆႉယဝ်ႉၶႃႈၼေႃႈ။ ဢၼ်တေပဵၼ်ဝၼ်းလီထႅင်ႈၼႆႉ မၼ်းတေပဵၼ်ဝၼ်းထီႉ 21 ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ဝၼ်းထီႉ 23 ၼႆႉ ပဵၼ်ဝၼ်းတီႈဢမ်ႇလီႁႂ်ႈဢိတ်းဢႃႈၶႃႈ။ ၼႆႉႁၢမ်ႈႁဵတ်းမဵဝ်းမဵဝ်းၶႃႈၼေႃႈ။ ထႅင်ႈဝၼ်းပဵၼ်ဝၼ်းထီႉ 24 ၶႃႈ ၼွင်ႉၼွင်ႉၶဝ်ၼေႃႈ။ ထႅင်ႈဝၼ်းပဵၼ်ဝၼ်းထီႉ 24။ ၵမ်းၼႆႉၵေႃႈ ထႅင်ႈဝၼ်းပဵၼ်ဝၼ်းထီႉ 28 ၶႃႈၼေႃႈ။ လၢတ်ႈငၢႆႈငၢႆႈၵေႃႈဝႃႈ ၶၢဝ်းထႅင်ႈဝၼ်းထီႉ 21၊ 24 ယဝ်ႉၵေႃႈ 28 ၼႆႉၼေႃႈ၊ ထႅင်ႈ 3 ဝၼ်းၶႃႈၼေႃႈ။ ထၢမ်ဝႃႈ ဢဝ် ဝၼ်းထီႉ 22၊ 25၊ 26 ၼၼ်ႉ 27 ၼၼ်ႉၶႃႈလူးလႃႇ။ ၼၼ်ႉၵေႃႈ လွင်ႈၶွင်တူဝ်ၽႂ်တူဝ်မၼ်း၊ ၽႂ်ၶႂ်ႈဢဝ်ၵေႃႈလႆႈ ဢမ်ႇဢဝ်ၵေႃႈလႆႈၶႃႈၼေႃႈ။ ဢၼ်တီႈပွၵ်ႈဝႃႈ တီႈမၼ်းလီသုတ်းသုတ်းၵေႃႈ တေပဵၼ်ဝၼ်း ဢၼ်တီႈလၢတ်ႈၵွၼ်ႇမိူဝ်ႈၵႆႈၼႆႉၼေႃႈ။ ဢၼ်တီႈလၢတ်ႈၵွၼ်ႇမိူဝ်ႈၵႆႈၼႆႉၶႃႈ ပဵၼ်ဝၼ်းထီႉ 21 ယဝ်ႉၵေႃႈ ပဵၼ်ဝၼ်းထီႉ 24။ ဝၼ်းထီႉ 24 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈၼႃႇ။ 28 ၶႃႈ ႁဝ်းတေပိုတ်ႇၵၢၼ်ပိုတ်ႇငၢၼ်း မဵဝ်းမဵဝ်း ႁိုဝ် တေၶၢႆႁေႃၶၢႆႁိူၼ်းႁိုဝ် ၼေႃႈ။ ပေႃးဝႃႈ ႁဝ်းတေၶၢႆၵႂႃႇ ပေႉပိူၼ်ႈ ၵႂႃႇၶႄႉပိူၼ်ႈ မဵဝ်းမဵဝ်းႁိုဝ် ႁဵတ်းသင်ၵေႃႈ ႁႂ်ႈမၼ်းပေႉပိူၼ်ႈၼႆႉ ပဵၼ်ဝၼ်းထီႉ 24 ၼႃႇၼွင်ႉၼႃႇ။ ၼႆႉပဵၼ်ဝၼ်းတိတ်ႉၼေႃႈ၊ ဝၼ်းတိတ်ႉၶႃႈ ဝၼ်းဢႃးတိတ်ႉၶႃႈၼေႃႈ။ ၼႆႉဝၼ်းၸၼ် ဝၼ်းဢင်းၵၢၼ်းၶႃႈ ဝၼ်းပုတ်ႉတႁူးၼေႃႈ။ ဢၼ်ၼႆႉပဵၼ်ဝၼ်းၽတ်းၼႃႇၼွင်ႉၼႃႇ။ ၼႆႉပဵၼ်ဝၼ်းသုၵ်း ဢၼ်ၼႆႉပဵၼ်ဝၼ်းသဝ်ၶႃႈ။ ၼွင်ႉၼွင်ႉႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ပေႃးဝႃႈ ဢဝ် ၵၢဝ်ႇၵႃႈလႂ်မႃးၶႃႈလႃႇၼၼ်ႉ ၵၢဝ်ႇၵႃႈလႂ်မႃးဝႃႈၶႃႈလႃႇၼၼ်ႉ ပဵၼ်ၸိူင်ႉ ၼွင်ႉၼွင်ႉၶဝ် ပေႃးဝႃႈၶႂ်ႈႁူႉဢၼ်ၼႆႉၼေႃႈ ၶႂ်ႈႁူႉဢၼ်ၼႆႉၼေႃႈ ၶဝ်ႈမႃးႁဵၼ်းၼႂ်းႁွင်ႈႁဵၼ်း တီႈသွၼ်လၢတ်ႈၵႂၢမ်းသိူဝ်ႇၼႂ်းဝီႇတီႇဢူဝ်ႇၼေႃႈ မၼ်းတေမီးပပ်ႉၶၢႆၶႃႈၼေႃႈ။ ယဝ်ႉၵေႃႈ မီးႁွင်ႈႁဵၼ်းထႅင်ႈမၼ်းပႃးၼႃႇၼွင်ႉၼႃႇ။ မၼ်းတေတၢင်ႇဝႆႉၼႂ်းလၢၼ်ႉတႆးၵူႈတီႈၼႆႉၶႃႈၼေႃႈ။ ၼွင်ႉၼွင်ႉၶဝ်ၵေႃႈ လႆႈၶႂ်ႈႁူႉဝႃႈ ၵၢဝ်ႇၵႃႈလႂ်မႃး ဢၼ်တီႈႁႂ်ႈႁူႉ ႁႂ်ႈႁဵၼ်းႁူႉဝႃႈ ဢၼ်လႂ်ပဵၼ်ဝၼ်းလီ ဢၼ်လႂ်ပဵၼ်ဝၼ်းဢမ်ႇလီၼေႃႈ။ ၶူးသွၼ်တေမီးသွၼ်ဝႆႉတီႈၼႂ်းႁွင်ႈႁဵၼ်းဢၼ်ၼၼ်ႉၶႃႈၼေႃႈ ဝႃႈလွင်ႈၵၢၼ်တူၺ်းမိုဝ်ႉတူၺ်းဝၼ်းဢၼ်ၼႆႉၶႃႈၼေႃႈ မၼ်းတေယူႇၼႂ်းႁွင်ႈႁဵၼ်း ဢၼ်တီႈသွၼ်လၢတ်ႈၵႂၢမ်းသိူဝ်ႇၼႂ်းဝီႇတီႇဢူဝ်ႇၶွၼ်ႇထႅၼ်ႉ သွၼ်လၢတ်ႈၵႂၢမ်းသိူဝ်ႇၼႂ်းဝီႇတီႇဢူဝ်ႇၶွၼ်ႇထႅၼ်ႉ တေမီးဝႆႉၼႂ်းႁွင်ႈႁဵၼ်းဢၼ်ၼၼ်ႉ။ ပပ်ႉမၼ်း ၼွင်ႉၶဝ်လႆတူၺ်းတီႈၼႃႈလၢၼ်ႉ ၼႃႈၽဵတ်ႉဢၼ်ၼႆႉၶႃႈၼေႃႈ၊ လႆတူၺ်းတီႈၼႃႈလၢၼ်ႉၼႆႉ မၼ်းတေမီးဝႆႉၶႃႈၼေႃႈ။ ၼွင်ႉၼွင်ႉၶဝ်ၶႃႈ မိူဝ်ႈၼႆႉဝၼ်းထီႉ 19 ၶႃႈၼေႃႈ။ ဝၼ်းလီပဵၼ်ဝၼ်းထီႉ 21 ၶႃႈ၊ ယဝ်ႉၵေႃႈဝၼ်းထီႉ 24 ယဝ်ႉၵေႃႈဝၼ်းထီႉ 28 ၼႃႇၼွင်ႉၼႃႇ။ ပေႃးၶႂ်ႈပေႉပိူၼ်ႈ ဢဝ်ဝၼ်းထီႉ 24 ၼႃႇ။ ဢေႃႈၶႃႈ။